မႂ်ႇသုင်ၶႃႈ ႁူပ်ႉထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ တင်းၵဝ် သမ်ႇၽႃႇသၼ်ႇၼႆႉတီႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်းယၢမ်း 8 မူင်းပၢႆ 11 မိၼိတ်ႉၼႆၶႃႈၼေႃႈ။ ၶၢဝ်းယၢမ်းမိူင်းမၢၼ်ႈၼႆၶႃႈၼေႃႈ။ မိူင်းမၢၼ်ႈ မိူင်းတႆးၼႆၶႃႈၼေႃႈ။ ၶၢဝ်းယၢမ်း ပေႃးပဵၼ်မိူင်းထႆးတႄႉ တေပဵၼ်မွၵ်ႈ 8 မူင်း 8 မူင်းၶိုင်ႈ 9 မူင်းၼႆၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၵေႃႈ တေမႃးသွၼ်ၼႄလၢႆးႁဵတ်း ဢဝ်ၶႅပ်းႁၢင်ႈသႂ်ႇၼႂ်းၵလိပ်ႉပုၵ်ႉၼႆၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈၼေႃႈ။ ဢဝ်ၶႅပ်းႁၢင်ႈသႂ်ႇၼႂ်းၵလိပ်ႉပုၵ်ႉသေၼႆႉ ႁဝ်း ၸိူင်ႉၼႆၶႃႈၼေႃႈ။ လၢႆးႁဵတ်းၶႅပ်းႁၢင်ႈသႂ်ႇၼႂ်းၵလိပ်ႉပုၵ်ႉၼႆၶႃႈၼေႃႈ။ ၶႂ်ႈဝႃႈၸိူင်ႉၼၼ်ၵေႃႈလႆႈၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶဝ်ႈမႃးတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်း ၶဝ်ႈမႃးၼႂ်းတီႈ ၶဝ်ႈမႃးၼႂ်းၵႃႈလႂ်ၼႆၶႃႈၼႃႇ။ ၶဝ်ႈမႃးၼႂ်း ၽိတ်ႉသလႅပ်ႉၶႃႈၼေႃႈ။ ၼႂ်းဢႅပ်ႉၽိတ်ႉသလႅပ်ႉႁေ သႂ်ႇၸမ်ပိဝ်တႆးၵေႃႈလႆႈၼႆၶႃႈၼေႃႈ။ သႂ်ႇၼႂ်းၸမ်ပိဝ် ဢဝ်ၸမ်ပိဝ်သႂ်ႇၼႂ်းႁၢင်ႈ ၵီးပုၵ်ႉၼႆၶႃႈၼေႃႈ။ ၵီးပွတ်ႉၼႆၶႃႈၼေႃႈ။ ဢွၼ်တၢင်းသုတ်း မႃးလိူမ်ႈၸွမ်းၵၼ်ၶႃႈ။ ဢွၼ်တၢင်းသုတ်း ၶဝ်ႈၶႃႈတီႈၼႆႈၶႃႈ။ လိူၵ်ႈၼႆႉၶႃႈ။ မွၵ်ႈၼႆႉၶႃႈ။ ၵေႃႈလိူၵ်ႈသီၶႃႈ။ ယဝ်ႉၵေႃႈ ၵွပ်ႉပီႇၶႃႈ။ ၵွပ်ႉပီႇ ယဝ်ႉၵေႃႈ သႂ်ႇသီထႅင်ႈၶႃႈ။ ယဝ်ႉၵေႃႈ ၵွပ်ႉပီႇထႅင်ႈဢၼ်ၼိုင်ႈၶႃႈ။ သႂ်ႇသီထႅင်ႈၶႃႈ။ သႂ်ႇသီလႅင်ၶႃႈၼေႃႈ။ ယဝ်ႉၵေႃႈ မႃးႁူပ်ႉၸူးပွင်ၵၼ်ၶႃႈၼေႃႈ။ ႁူပ်ႉၸူးပွင်ၵၼ်ၶႃႈၼေႃႈ။ ၼႆႉၵိၼ်ၼႆႉ ၼႃႇၼေႃႈ။ ယဝ်ႉၵေႃႈ ဢဝ်မႃး ဢဝ်ဝူင်းၵူမ်းတူဝ်မူၼ်းမူၼ်းၼႆႉၶႃႈၼႃႇ သႂ်ႇၼႂ်းၵၢင်။ ႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈသၢႆႉၶႃႈ ၶၼၢတ်ႇၶႃႈ။ ယဝ်ႉၵေႃႈ မႃးလိူၵ်ႈတူဝ်ၼႂ်းၵၢင်ၶႃႈ။ ယဝ်ႉၵေႃႈ မႅၼ်ႈယဝ်ႉၶႃႈၼေႃႈ။ ယဝ်ႉၵေႃႈ ႁူမ်ႈလႄႇယႃႇ ႁူမ်ႈ ဢဝ်လႄႇယႃႇမၼ်းမႃးႁူမ်ႈၵၼ်ပဵၼ်ဢၼ်လဵဝ်ၶႃႈ။ တူၵ်းလူင်းၶႃႈ။ ယဝ်ႉၵေႃႈ သဵပ်ႉၶႃႈၼေႃႈ။ သဵပ်ႉ ငၢႆႈငၢႆႈၵူၺ်းၶႃႈၼႃႇ။ ယဝ်ႉၵေႃႈ ဢွၼ်တၢင်းသုတ်း ၶဝ်ႈပႃးၼႂ်းၶလိပ်ႉပုၵ်ႉ ၶလိပ်ႉပုၵ်ႉၼႆႉ ၶလိပ်ႉပုၵ်ႉၵေႃႈ မီးလၢႆ မီးလၢႆ မၢင်ပွၵ်ႈမၢင်လႂ်ၵေႃႈ ႁႃယၢပ်ႇၵျႃႉ။ ဢေႃႈ ၼႆႉၶႃႈၼႃႇ တူဝ်လဵၵ်ႉလႃႇၶႃႈလူး။ ၶဝ်ႈမႃးၼႂ်းၶလိပ်ႉပုၵ်ႉ ယဝ်ႉၵေႃႈ မႃးၼဵၵ်းပၼ်တီႈၶႅပ်းႁၢင်ႈၼႆႉၶႃႈၼႃႇ။ ပေႃးဝႃႈ ယဝ်ႉၵေႃႈ လိူၵ်ႈၶႅပ်းၶၢင်ႈၼႆၶႃႈၼေႃႈ။ မႃးလိူၵ်ႈပၼ်တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇရႁတ်ႉၽၢၼ်ႇ ၼႆၶႃႈၼႄႇ။ ယဝ်ႉၵေႃႈ သဵပ်ႉၶႃႈၼေႃႈ။ ပဵၼ်ဢၼ်ၶႅၼ်းလႅပ်ႈယဝ်ႉယႂ်ႇယဝ်ႉၶႃႈ။ မႃးလွၵ်းလၢႆးသႂ်ႇၶႅပ်းၶၢင်ႈၼႂ်းၶီးပုၵ်ႉၼႆၶႃႈၼေႃႈ။ ပဵၼ်ဢၼ်ၶႅၼ်းလႅပ်ႈၵႂႃႇယဝ်ႉၼႆၶႃႈၼေႃႈ။ ၶႅၼ်းတေႃႈ ပေႃးမႅၼ်ႈဢူၵ်းမႅၼ်ႈၸႂ် ထုၵ်ႇၸႂ်ထုၵ်ႇၶေႃးၼႆၵေႃႈ ယႃႇလိုမ်းၼဵၵ်းလၢႆႉ ၼဵၵ်းသျႄး ၼဵၵ်းသပ်ႉသၶရၢႆႉ ပၼ်ၶျွင်ႈၶႃႈႁဝ်းသေၵမ်းၶႃႈ။ မႂ်ႇသုင်ၶႃႈ။